ပေႃးမိူင်းဢမေႇရိၵၢၼ်ႇလႄႈတင်းမိူင်းၶႄႇတိုၵ်းၵၼ်ၼႆ မိူင်းလႂ်တေပဵၼ်ၸႂ်ၽၢႆႇလႂ်ၽွင်ႈၼႆ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်း ႁဝ်းၶႃႈၵႂႃႇတူၺ်းၵၼ်တီႈမိူင်းဢိၼ်းတီးယႃးၼႆၶႃႈၼေႃႈ၊ ၶဝ်ၵေႃႈတေပဵၼ်ၽၢႆႇဢမေႇရိၵၢၼ်ႇလႄႈ ပႃႇၵိသထၢၼ်ၼၼ်ႉၵေႃႈတေပဵၼ်ၽၢႆႇၶႄႇ၊ ရတ်ႉသျႃးလႄႈတင်းပႄႇလႃႇရုတ်ႉၼၼ်ႉၵေႃႈတေပဵၼ်ၽၢႆႇၶႄႇ။ တေႃႇမႃး ယူႇၶရဵၼ်းၼႆၶႃႈၼေႃႈ၊ ၼၼ်ႉၵေႃႈပဵၼ်ၽၢႆႇဢမေႇရိၵၢၼ်ႇလႄႈ ၵျႃႇမၼီႇ ယဝ်ႉၵေႃႈ ပူဝ်ႇလႅၼ်ႇၼၼ်ႉၵေႃႈပဵၼ်ၽၢႆႇဢမေႇရိၵၢၼ်ႇ၊ ဢင်းၵိတ်ႉ ၾရင်ႇသဵတ်ႈ သပဵၼ်ႇ ယဝ်ႉၵေႃႈ ဢီႇတလီႇ၊ ၶရူဝ်ႇဢေးသျႃး ပူဝ်ႇတူႇၵီႇလႄႈတင်း သဝီႇတိၼ်ႇ ၶဝ်ၸိူဝ်းၼႆႉၵေႃႈပဵၼ်ၽၢႆႇဢမေႇရိၵၢၼ်ႇ၊ ႁင်ႇၵႃႇရီႇ သႃႇပီးယႃး သလူဝ်ႇဝႃးၵီးယႃး ၸိူဝ်းၼႆႉသမ်ႉတေပဵၼ်ၽၢႆႇၶႄႇ။ ၽင်ႇတၢင်းပွတ်းဢႃႇသျႃးၼႆႉၵေႃႈတေမီးတင်း ၵူဝ်းရီးယႃး ၵျႃႇပၢၼ်ႇ ၽိလိပ်ႉပိၼ်း ဝႅတ်ႉၼၢမ်း လႄႈတင်းမိူင်းထႆးၼႆႉၵေႃႈတေပဵၼ်ၽၢႆႇဢမေႇရိၵၢၼ်ႇ၊ ၵူဝ်းရီးယႃးႁွင်ႇ မိူင်းမၢၼ်ႈ တင်းသီႇလင်ႇၵႃႇ ၸိူဝ်းၼႆႉသမ်ႉတေပဵၼ်ၽၢႆႇၶႄႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ မိူင်းဢေႃႉသတြေးလီးယႃးလႄႈတင်း ၼိဝ်းၸီႇလႅၼ်ႇ သမ်ႉတေပဵၼ်ၽၢႆႇဢမေႇရိၵၢၼ်ႇ။ တေႃႇမႃး မိူင်းဢိသရေး သႃႇဢူႇတီႇဢႃႇရေႇပီးယႃး လႄႈတင်း ယူႇၼၢႆႉတႅတ်ႉ ဢေႇမိရဵတ်ႉ ပႃႇရဵၼ်း ဢူဝ်ႇမၢၼ်ႇ ၶူႇဝဵတ်ႉ ၵႃႇတႃႇ လႄႈတင်း ၵျေႃႇတႅၼ်ႇ ၶဝ်ၸိူဝ်းၼႆႉၵေႃႈတေပဵၼ်ၽၢႆႇဢမေႇရိၵၢၼ်ႇ။ ဢီႇရၢၼ်းလႄႈတင်း ယေႇမၼ်ႇ သွင်ၸိုင်ႈမိူင်းၼႆႉသမ်ႉတေပဵၼ်ၽၢႆႇၶႄႇ။ တူႇရၵီႇလႄႈတင်း ဢႃႇသီႇပၢႆႇၸၢၼ်ႇၼႆႉသမ်ႉတေပဵၼ်ၽၢႆႇဢမေႇရိၵၢၼ်ႇ။ ၽင်ႇတၢင်းပွတ်းဢႃႇၾရိၵႃးပုၼ်ႉၵေႃႈတေမီးတင်း မူဝ်ႇရႃႇၵူဝ်ႇ လႄႈတင်း တူႇၼီးသျႃး ၼႆႉၵေႃႈတေပဵၼ်ၽၢႆႇဢမေႇရိၵၢၼ်ႇ။ မိူင်းဢႄႇလ်ၵျီးရီးယႃးၼႆႉသမ်ႉပဵၼ်ၽၢႆႇၶႄႇ။ တေႃႇမႃး ၵႃႇၼႃႇ သီႇၼီႇၵေႃး လႄႈတင်း ၶဵၼ်ႇယႃႇ ယဝ်ႉၵေႃႈ ဢႃႇရပ်ႉၶွၼ်ႇထႅၵ်ႉ ယဝ်ႉၵေႃႈ ပွတ်ႉသဝၼ်ႇၼႃႇ ၶဝ်ၸိူဝ်းၼႆႉသမ်ႉတေပဵၼ်ၽၢႆႇဢမေႇရိၵၢၼ်ႇ။ သဝ်းဢႃႇၾရိၵႃး မႃႇလီႇ ရတ်ႉဢႃႇၾရိၵၢၼ်ႇ ပူႇၵီးၼႃႇၾႃႇသူဝ်ႇ လႄႈတင်း သူႇတၢၼ်ႇ ဢီႇသီႇဢူဝ်ႇပီးယႃး ၸမ်ႇပီႇဝႃႇ လႄႈတင်း ၸမ်ႇပီႇဝီႇ ၶဝ်ၸိူဝ်းၼႆႉၵေႃႈသမ်ႉတေပဵၼ်ၽၢႆႇၶႄႇ။ တေႃႇမႃး မိူင်းၵႃႇၼႃႇတႃႇ လႄႈတင်း မိူင်းမူဝ်ႇရႃႇၵူဝ်ႇ ၼၼ်ႉၵေႃႈတေပဵၼ်ၽၢႆႇဢမေႇရိၵၢၼ်ႇ။ တေႃႇမႃး မိူင်းဝေႇၼေႇၸူႇလႃႇ ယဝ်ႉၵေႃႈ မိူင်းပူဝ်ႇလီႇဝီးယႃး ၼီႇၵႃႇရႃႇၵူႇယႃႇ လႄႈတင်း ၵူႇပႃႇ ၸိူဝ်းၼႆႉၵေႃႈတေပဵၼ်ၽၢႆႇၶႄႇ။ တေႃႇမႃး မိူင်းဢႃႇၵျႅၼ်ႇတီးၼႃး ၵူဝ်ႇလမ်ႇပီးယႃး ယဝ်ႉၵေႃႈ ၶျီႇလီႇ ပႄႇရူး ပႃႇၼႃႇမႃး ၶွတ်ႉသတႃႇရီႇၵႃႇ လႄႈတင်း ရတ်ႉတူဝ်ႇမီႇၼီႇၵၼ်ႇ ၶဝ်ၸိူဝ်းၼႆႉၵေႃႈတေပဵၼ်ၽၢႆႇဢမေႇရိၵၢၼ်ႇ။ သွင်ၸိုင်ႈမိူင်းၼႆႉ ပေႃးမႃးတႅၵ်ႈၵၼ်ႁႅင်းသိုၵ်းယဝ်ႉ လၢၼ်ႉပွင်းတေယူႇတီႈ 3520.7 လၢၼ်ႉၵေႃႉ ၼႆႉပဵၼ်ၽၢႆႇဢမေႇရိၵၢၼ်ႇ။ ၽၢႆႇၶႄႇၼၼ်ႉၵေႃႈတေတူၵ်းယူႇ လၢၼ်ႉပွင်း 2492.5 လၢၼ်ႉၵေႃႉ။ တေလႆႈဝႃႈ ၽၢႆႇဢမေႇရိၵၢၼ်ႇၼၼ်ႉ ၼမ်တွၼ်းလိူဝ်ၶႄႇတႄႉတႄႉဝႃႈဝႃႈယဝ်ႉၶႃႈ။